မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတင်းသဵင်ႈၶႃႈ။ မိူဝ်ႈလဵဝ် ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်လႄႈ ၵူၼ်းဢွၼ်ၵၼ်ၶိုၼ်ႈယႂ်ႇမႂ်ႇသုင် ၸွမ်းၵၢပ်ႈပၢၼ်ဝၢၼ်ႈမိူင်း ၵွပ်ႈပိူဝ်ႈၶိူင်ႈၸႂ်ႉၶိူင်ႈတိုဝ်း ၶိုတ်းၵၢပ်ႈၶိုတ်းပၢၼ်ၶိုၼ်ႈမႃးလႄႈ မိူၼ်ၼင်ႇ ၸၢၵ်ႈလၢတ်ႈ ၵႂၢမ်းထႆးလႆႈဝႃႈ มือถือ ၵႂၢမ်းတႆးမိူင်းႁဝ်း မိူင်းတႆး ဢၼ်ယူႇၼႂ်းမိူင်းႁူမ်ႈတုမ် ဢၼ်ၸမ်မၢၼ်ႈ မိူင်းတႆးႁဝ်း ဢၼ်တီႈယူႇၸမ်မိူင်းမၢၼ်ႈၵေႃႈ ႁွင်ႉဝႃႈ မၢႆၽူင်း ႁွင်ႉဝႃႈ ၽူင်း။ ၵမ်ႈၼမ်တႄႉ ၶဝ်လၢတ်ႈၸွမ်းၵႂၢမ်းမၢၼ်ႈဝႃႈ ၽူင်းၼႆၵူၺ်း။ မၢၼ်ႈၵေႃႈႁွင်ႉၽူင်း တႆးၵေႃႈႁွင်ႉၽူင်းၼၼ်ႉၼႃႇ။ ၵူၼ်းယူႇပွတ်းတၢင်းမိူင်း ၵႆမၢၼ်ႈၶဝ်တႄႉ ၶဝ်ဝႃႈ ၸၢၵ်ႈလၢတ်ႈ။ မၢႆၸၢၵ်ႈလၢတ်ႈၼႆႉ ၸၢၵ်ႈလၢတ်ႈၼႆႉ မၼ်း ၵႂၢမ်းဝႃႈ ၸၢၵ်ႈလၢတ်ႈၼႆႉ မၼ်းမီးမႃးတင်ႈတႄႇမိူဝ်ႈ မိုဝ်းထိုဝ်ပႆႇပေႃႇဢႃႈ မိူဝ်ႈၸၢၵ်ႈပႆႇပေႃႇပုၼ်ႉၼႃႇ။ တႆးႁဝ်းမီးၸၢၵ်ႈလၢတ်ႈ ႁဝ်းၸႂ်ႉသၢႆလူမ်းၼၼ်ႉ ႁဝ်းဝႃႈ ၸၢၵ်ႈလၢတ်ႈၼႆႉ ႁၼ်တူဝ်သမ်ႉလၢတ်ႈတေႃႇၵၼ်လႆႈ ႁဝ်းဝႃႈ ၸၢၵ်ႈလၢတ်ႈ ၸၢၵ်ႈလၢတ်ႈ ၸၢၵ်ႈယဵပ်ႉၶူဝ်း ၸၢၵ်ႈတီႉသဵင် ၸိူင်ႉၼၼ်ၼေႃႈ။ ၼႆႉၵေႃႈ ၶႃႈတေမႃးလၢတ်ႈၼႄလွင်ႈ မၢႆၸၢၵ်ႈလၢတ်ႈၶႃႈ။ မၢႆၸၢၵ်ႈလၢတ်ႈၼႆႉ ပေႃးဝႃႈ ၼႂ်းမၢႆၸၢၵ်ႈလၢတ်ႈၼၼ်ႉ ပေႃးမၼ်းမီးသုၼ် ပေႃးၼႆ တေပဵၼ်ယေႃးၵႃႇၼႆၶႃႈဢေႃႈ။ ပိူဝ်ႇထူဝ်းရသပ်းသူၸဝ်ႈ မၢႆၽူင်းသူၸဝ်ႈ မၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ယႃႇပေႁႂ်ႈမီးသုၼ်ၼႃႇ ယႃႇပေႁႂ်ႈမီးသုၼ်လႃးလႃး။ ပေႃးမီးသုၼ်ၼႆ ဢမ်ႇလီ ၸၢင်ႈပဵၼ်ယေႃးၵႃႇ။ သုၼ်ၼႆႉ လူဝ်ႇလႆႈမီးတူဝ်လဵဝ်တီႈငဝ်ႈၼၼ်ႉၶႃႈ 08 09 06 ၸိူဝ်းၼၼ်ႉလႆႈၶႃႈၼေႃႈ။ သုၼ်မီးတူဝ်လဵဝ် ယႃႇပေႁႂ်ႈလိူဝ်တူဝ် ပေႃးလိူဝ်တူဝ်တႄႉ မၼ်းဢမ်ႇလီၶႃႈ လူဝ်ႇလႆႈပဵၼ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈတေမႃးဢၢၼ်ႇၼႄလွင်ႈ ၼႂ်းပပ်ႉၼႆႉ တေတႅမ်ႈဝႆႉလွင်ႈမၢႆၽူင်း မၢႆၸၢၵ်ႈလၢတ်ႈၼႆၶႃႈၼေႃႈ။ ၼႂ်းပပ်ႉၼႆႉ တႅမ်ႈဝႆႉလွင်ႈမၢႆၸၢၵ်ႈလၢတ်ႈ မၢႆၽူင်း ဢၼ်လီလႄႈဢၼ်ဢမ်ႇလီၶႃႈၼေႃႈ။ ဢၼ်တီႈလီၸႂ်ႉ ၸႂ်ႉဢဝ်မီးၽွၼ်းလီ ယူႇလီၵိၼ်ဝၢၼ် မီးငိုၼ်းမီးၶမ်း လွတ်ႈၽေး ၼႆၵေႃႈမီးၼႂ်းၼႆႉ။ မၢႆၸၢၵ်ႈလၢတ်ႈ ၸႂ်ႉဢဝ်လႄႈ ၵိူတ်ႇဢုပတ်ႉတိႁဵတ်ႇ လူတ်ႉၸူၼ်း လူတ်ႉလူမ်ႉ လူတ်ႉတမ် ၺႃးၵႃးၽႃႇ ၺႃးလူတ်ႉၽႃႇ ၺႃးၵႃးပိၼ်ႈ ၸိူဝ်းၼႆႉ ဢၼ်ပဵၼ်ၽေးတင်းလၢႆၼႆၵေႃႈ မီးၼႂ်းၼႆႉၶႃႈ။ ပေႃးဝႃႈဢၢၼ်ႇတူၺ်းၼႆ တေႁၼ်ယူႇၶႃႈ။ လူဝ်ႇလႆႈဢၢၼ်ႇတူၺ်းၼႂ်းပပ်ႉၼႆႉၶႃႈ။ ပေႃးဢၢၼ်ႇတူၺ်းၼႆ တေလႆႈႁူႉႁၼ်ဝႃႈ ဢၼ်လႂ်လီၸႂ်ႉ ဢၼ်လႂ်ဢမ်ႇလီၸႂ်ႉ။ မၢႆၽူင်း ဢၼ်လီၼၼ်ႉၵေႃႈ ၼႄဝႆႉၸႅင်ႈၸႅင်ႈလႅင်းလႅင်းယူႇၶႃႈ။ ၶႃႈတေယွၼ်းလၢတ်ႈၼႄဝႃႈ ဢၼ်တွင်းငၢႆႈသေပိူၼ်ႈတႄႉ သုၼ်ၼႆႉ လူဝ်ႇလႆႈမီးတူဝ်လဵဝ်ၼႆၶႃႈၼေႃႈ။ လူဝ်ႇလႆႈမီးသုၼ်တူဝ်လဵဝ်ၵူၺ်း။ ယဝ်ႉၵေႃႈ မၢႆၸၢၵ်ႈလၢတ်ႈ 18 ၺႃးပိူၼ်ႈလႅၼ်ပိူၼ်ႈၵဝ်း။ မၢႆၸၢၵ်ႈလၢတ်ႈ 1881 ၼႆႉ ၺႃးၵူၼ်းလႅၼ်။ မၢႆၸၢၵ်ႈလၢတ်ႈ 7227 ဢၼ်ၼႆႉသမ်ႉ ဢမ်ႇမီးငိုၼ်း ၶဝ်ဝႃႈ ဢမ်ႇမီးငိုၼ်း ပဵၼ်ၵူၼ်းဢမ်ႇမီးငိုၼ်း ၸႂ်ႉယဝ်ႉၵေႃႈ ဢမ်ႇမီးငိုၼ်းလႆႈၼႆ ၶဝ်ဝႃႈ။ မၢႆၸၢၵ်ႈလၢတ်ႈ 7667 သမ်ႉ ပေႃးႁိုင်မႃး မေႃၽၢၼ် မေႃသုမ်း မေႃသဵင်ႈ ပိူၼ်ႈဝႃႈ မူၺ်ႉၵဝ်ႈၵွင်ၼႆ ၶဝ်ဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၸၢၵ်ႈလၢတ်ႈၼႆႉ ပီႈၼွင်ႉ ၵူၼ်းမီးတၢင်းႁူႉၶဝ် ပိူၼ်ႈၵႂႃႇၼႂ်းမိူင်းၾရင်ႇသဵတ်ႈ တေဢဝ်ၶေႃႈမုၼ်းမႃး ၵူၼ်း 3000 ၵေႃႉ ပိူၼ်ႈဢဝ်မႃးတူၺ်း ႁႂ်ႈလႆႈမႃး ဢုပ်ႇၼႄၶႆႈၼႄၶိုၼ်း လိၵ်ႈပိူၼ်ႈၶိူဝ်းပိူၼ်ႈလႄႈ ၶႃႈသမ်ႉ လႆႈၵႂႃႇဢဝ်လိၵ်ႈပိူၼ်ႈၶိူဝ်းပိူၼ်ႈ ႁႂ်ႈၶိုၼ်းမႃးပိၼ်ႇပဵၼ်လိၵ်ႈတႆး လၢတ်ႈၼႄပီႈၼွင်ႉတႆးႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပီႈၼွင်ႉတႆးႁဝ်း ႁူႉတၼ်းပိူၼ်ႈ ႁႂ်ႈႁူႉလွင်ႈဢၼ်ဝႃႈ မၢႆၽူင်း ၸႂ်ႉယဝ်ႉလီၸိူင်ႉႁိုဝ် ၸႂ်ႉယဝ်ႉ ဢၼ်လႂ်ဢမ်ႇလီ ဢၼ်လႂ်ပဵၼ်ၽေး ဢၼ်ဝႃႈႁႂ်ႈႁူႉဝႆႉၶႃႈၼေႃႈ။ ၼႆႉ ၶႃႈတေဢၢၼ်ႇၼႄဝႃႈ ၼႂ်းပပ်ႉၼႆႉ မီးၶေႃႈလီၼမ်ၸႃႉ။ မၢႆၼပ်ႉတူဝ်ၼိုင်ႈ ပွင်ႇဝႃႈ พระอาทิตย์ ပွင်ႇဝႃႈ တႃဝၼ်းၶႃႈၼေႃႈ။ မၢႆၼပ်ႉတူဝ်သွင် ပွင်ႇဝႃႈ ၵူၼ်းယိင်း ၸႂ်ဢူၼ်ႈဢွၼ်ႇ တွင်းၵိုမ်းတွင်းၸႃး။ မၢႆၼပ်ႉတူဝ်သၢမ် ပွင်ႇဝႃႈ ผู้ชาย ႁတ်းႁၢၼ် ၵတ်ႉငၢၼ်။ မၢႆၼပ်ႉတူဝ်သီႇ ပွင်ႇဝႃႈ လွင်ႈလၢတ်ႈၸႃ လွင်ႈလၢတ်ႈၵႂၢမ်း။ မၢႆၼပ်ႉတူဝ်ႁႃႈ ပွင်ႇဝႃႈ สติปัญญา ၵၢၼ်သွၼ်ပိင်ႇၺႃႇ ၵၢၼ်ႁဵၼ်း မီး สติ วิริยะ สติ ပိင်ႇၺႃႇလီ။ မၢႆၼပ်ႉတူဝ်ႁူၵ်း ပွင်ႇဝႃႈ မေႃၽၢႆႇပၢႆးမွၼ်း ယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ မၢႆၼပ်ႉတူဝ်ၸဵတ်း ပွင်ႇဝႃႈ လွင်ႈၵႆႉ လွင်ႈတေႃႇသူႈႁေ လႆႈပေႉမႃး လွင်ႈမဵဝ်းဢမ်ႇႁၼ်တူဝ် လႆႈၶတ်းၸႂ်သေ လႆႈဢွင်ႇပေႉမႃး မိူၼ်ၼင်ႇငူးၼၵႃး ငိူၵ်ႈၵၢင်လၢႆးၶဝ်ၸိူဝ်းၼၼ်ႉ ပဵၼ်မဵဝ်းဢမ်ႇႁၼ်တူဝ် တေဝႃႈယွၼ်းသူးလႆႈ။ မၢႆၼပ်ႉတူဝ် 8 ၶႅင်ႁႅင်း ပဵၼ်ပွင်ႇဝႃႈ တၢင်းႁၵ်ႉလႄႈၵၢၼ်ငိုၼ်း တူဝ်တႅၼ်းမိူၼ်ၼင်ႇ ၽီလူးၽီၽၢႆး တူဝ်ယႂ်ႇတူဝ်လူင်လႄႈ လီတႄႉတႄႉ လႆႈမီးၸူၵ်ႈလၢပ်ႈငိုၼ်းၶမ်းယွၼ်ႉမၼ်း။ မၢႆၼပ်ႉတူဝ် 9 ပွင်ႇဝႃႈ ၽြႃး တြႃး သင်ႇၶႃႇ သြႃႇသမႃး ၶူးဝႃးဢႃႇၸၢၼ်ႇ ပေႃႈမႄႈ ဢၼ်ထွတ်ႈဢၼ်မျၢတ်ႈ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် တင်းလူင်တင်းလၢႆ ၸိူဝ်းၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၼပ်ႉၵူႈတူဝ်တူဝ်ၵေႃႈ မီးၵႂၢမ်းမၢႆလႄႈ သင်ဝႃႈၶႂ်ႈႁူႉ ဢထိပ်ႉပႄႇမၼ်း ၶႂ်ႈႁူႉတီႈပွင်ႇမၼ်း ၼမ်လိူဝ်ၼႆႉၼႆ ဢၢၼ်ႇတူၺ်းၼႂ်းပပ်ႉ ဢၼ်ၼႆႉၶႃႈ မၢႆၸၢၵ်ႈလၢတ်ႈၼႆၶႃႈ။ ထူဝ်းမႃးသင်ႇသိုဝ်ႉၵေႃႈလႆႈ တေသူင်ႇပၼ်ထိုင်တီႈၶႃႈ။ မၢႆၸၢၵ်ႈလၢတ်ႈၵေႃႈ 087 087 087 789 789 789 9459 9459 9459 ၼႆၶႃႈၼေႃႈ။ 087 789 9459 087 789 9459 ၼႆၶႃႈ။ 087 789 9459 ၼႆၶႃႈၼေႃႈ။ ထူဝ်းမႃးသင်ႇသိုဝ်ႉလႆႈၶႃႈ။ ပေႃးၶႂ်ႈသိုဝ်ႉမၢႆၸၢၵ်ႈလၢတ်ႈဢၼ်ၼႆႉ မီးၼႂ်းပပ်ႉၼႆႉ ၵူႈမဵဝ်းၵူႈမဵဝ်းၶႃႈ။ ၸႂ်ႉယဝ်ႉပဵၼ်သထေး ပေႃးၸႂ်ႉယဝ်ႉပဵၼ်သထေးလႆႈၼႄႇ ပေႃးၸႂ်ႉယဝ်ႉၺႃးၽေးၼႄႇ ပေႃးၸႂ်ႉယဝ်ႉလီၶိုၼ်ႈၼႄႇ မဵတ်ႉတႃႇလီၼႄႇ ၽူဝ်မေးႁၵ်ႉၵၼ်ၼႄႇ ၽူဝ်မေးၶိုၼ်းလီၵၼ်ၼႄႇ လွင်ႈတၢင်းႁၵ်ႉၵူႈမဵဝ်းၵူႈမဵဝ်း လွင်ႈသိုဝ်ႉငၢႆႈၶၢႆၶၢတ်ႇ ၵႃႉၶၢႆလီၼႄႇ လွင်ႈလၢတ်ႈၸႃ လွင်ႈႁွင်ႉၵႂၢမ်း လွင်ႈတႅမ်ႈလိၵ်ႈတႅမ်ႈလၢႆး လွင်ႈႁဵတ်းသလႃႇပေႇတၢင်ႇ ၵူႈမဵဝ်းမဵဝ်း ၼင်ႇႁိုဝ်ႁဝ်းပေႃးတေမႅၼ်ႈၸွမ်းၼင်ႇ ၼႃႈၵၢၼ်ၸဝ်ႈၵဝ်ႇၼၼ်ႉၼႆ မီးႁႂ်ႈလိူၵ်ႈၼမ်ၼႃႇၶႃႈ။ မၢႆၽူင်းၼႆႉ တီႈၼႆႈၵေႃႈၶၢႆၶႃႈ။ တီႈၼႂ်းပပ်ႉၼႆႉၵေႃႈၶၢႆပႃးၶႃႈ။ ၶၢႆမၢႆၽူင်းဢၼ်လီလီၶႃႈၼႃႇ။ မၢႆၽူင်းၼႃႇ မၢႆၸၢၵ်ႈလၢတ်ႈၼႃႇ ဢၼ်လဵဝ်ၵၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။